မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ် တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ်ၼႆႉၵေႃႈ မီးလွင်ႈႁၢင်ႈႁႅၼ်းဝႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၵၼ်ၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈ။ ဝၼ်းမိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းၸၢဝ်းၶိူဝ်း KNLA လႄႈတင်း PDF ၶႃႈ တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ ၾၢႆႇမိူင်းႁူမ်ႈတုမ် ဢၼ်တေႃႇၼႃႈၵၼ်တင်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉၼႆ မီးလွင်ႈပိုတ်ႇတိုၵ်းၵၼ်ႁၢဝ်ႈႁႅင်းၶႃႈ ၸဵမ်မိူဝ်ႈၵၢင်ၶိုၼ်းတီႈပူၼ်ႉမႃး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ထိုင်တီႈႁဵတ်းႁႂ်ႈမၢၵ်ႇၵွင်ႈၼႆႉၶႃႈ မၼ်းတူၵ်းၶဝ်ႈမႃးတၢင်းၾင်ႇမိူင်းထႆးၼႆဢေႃႈ မႃးတိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်းၼႆႉ သၢမ်လင်ၶႃႈ။ ပေႃးယဝ်ႉၵေႃႈ မီးမၢၵ်ႇၵွင်ႈတူၵ်းတီႈၼႂ်းႁိူၼ်းၶွင် ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈၵေႃႉၵဝ်ႇၼႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းၼႆႉ ဢွၼ်ၵၼ်ပၢႆႈသွၼ်ႈၽေးတၢင်းၶိုၼ်းၼႆၶႃႈ မိူဝ်ႈၶမ်ႈဝႃးတီႈပူၼ်ႉမႃးၼႆႉၼႆၶႃႈဢေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၾၢႆႇသိုၵ်းထႆးၶဝ်ၼႆႉၵေႃႈ လႆႈမီးလွင်ႈႁၢင်ႈႁႅၼ်းထႅမ် ဢဵၼ်ႁႅင်း ပႃးၸဵမ် ၵႃးဝႃႈ ၵွင်ႈဝႃႈ သင်ဝႃႈၸိူင်ႉၼႆၶႃႈၼေႃႈ။ ႁၢင်ႈႁႅၼ်း မိူၼ်ၼင်ႇဝႃႈ ၽွမ်ႉတူဝ်ႈတၼ်းၸႂ်ႉတိုဝ်း ပိူဝ်ႈတႃႇတေတွပ်ႇတႅၼ်းၶိုၼ်းၵႂႃႇ ၸွမ်းၼင်ႇၶၵ်ႉတွၼ်ႈ သင်ၸိူဝ်ႉၼင်ႇဝႃႈ မီးမၢၵ်ႇၵွင်ႈဢၼ်လုၵ်ႉမႃးတီႈတၢင်းၾင်ႇမိူင်းႁူမ်ႈတုမ် ႁဵဝ်ႇၵေႃႈ ၶဝ်ႈမႃးတၢင်းၾင်ႇမိူင်းထႆးထႅင်ႈ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈငိူင်ႉပိုၼ်ႉတီႈလႅၼ်လိၼ် ပိူဝ်ႈတႃႇလွင်ႈႁူမ်ႇလူမ်ႈဝႃႈ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တေလႆႈဝႃႈ သၢႆငၢႆငဝ်းလၢႆးၵေႃႈ မႃးႁႅင်းဝႆႉၸိူင်ႉၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈဝႃးတီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ ပေႃးဝႃႈမႃးထွမ်ႇတူၺ်းၾၢႆႇ ၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ ၶဝ်မီးယိူင်းဢၢၼ်းၶႂ်ႈယိုတ်းဢဝ် တပ်ႉပၢင်သဝ်းၶွင် တပ်ႉသိုၵ်းၸၢဝ်းၶိူဝ်း တၢင်းပွတ်းတွၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇၶႃႈၼေႃႈ။ ၵမ်းၼႆႉတႄႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းယဝ်ႉၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 8 ၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ် လႄႈၸိူင်ႉၼႆၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၶႃႈ။ မႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈၼေႃႈ။ မိူင်းႁူမ်ႈတုမ်ၼႆႉ တႃႇတေၶိုၼ်ႈယႂ်ႇတႄႉ ဢမ်ႇငၢႆႈယဝ်ႉ ပဵၼ်ပၢင်တိုၵ်းၵၼ်ယူႇတိၵ်းတိၵ်းဝႃႈ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈၶႃႈၼေႃႈ။ ပီႈသၢဝ်ႁဝ်းၽိူမ်ႉထႅမ်မႃး ယႃႇဝႃႈလွင်ႈၶိုၼ်ႈယႂ်ႇယဝ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ပေႃးၵိၼ်းယဝ်ႉဝႃႈ ဢေႃႈ ဝႃႈၼၼ်ၶႃႈၼေႃႈ။ ပေႃးဝႃႈ ႁဝ်းဝႃႈ တၢင်းပွတ်းတွၼ်ႈ သၢႆငၢႆငဝ်းလၢႆးၼႆႉ ၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ဢမ်ႇႁူႉဝႃႈမၼ်းၵေႃႈတေပဵၼ်ၵႂႃႇၸိူင်ႉႁိုဝ်ၵေႃႈ ဢမ်ႇႁူႉႁဵတ်းၼႆၼေႃႈ။ ပၢင်တိုၵ်းမၢင်တီႈမၢင်တွၼ်ႈၵေႃႈ ႁမ်ႉတိုၵ်ႉပဵၼ်ယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈလႅၼ်လိၼ် ဢၼ်တီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈ ယဝ်ႉၵေႃႈ မိူဝ်ႈၸဝ်ႉတီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ တၢင်းမိူင်းတႆးပွတ်းႁွင်ႇၵေႃႈ သမ်ႉဝႃႈမီးလွင်ႈ ပိုၼ်ၽၢဝ်ႇ မိူၼ်ၸိူင်ႉဝႃႈၼႃႇ ပိုၼ်ၽၢဝ်ႇထိုင်ၶႃႈႁၢပ်ႇၵၢၼ်ၶုၼ်ၶဝ်ဢႃႈ ႁဝ်းဝႃႈႁဵတ်းၼႆၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်ပဵၼ်ႁႃမႃးတႄႉ ၵေႃႈဢမ်ႇႁူႉ ၵေႃႈလူဝ်ႇလႆႈပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ မႃးထႅင်ႈၶႃႈ IQ EQ ၼႆၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈ IQ လႄႈ EQ ၼႆႉ လမ်ႇလွင်ႈတႄႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈပဵၼ်ၵူၼ်းၵေႃႉၼိုင်ႈၼေႃႈ ႁဝ်းၶႃႈမီး IQ IQ ၵေႃႈႁဝ်းမီး EQ ၵေႃႈႁဝ်းမီးၼႆတႄႉ ဢမ်ႇလူဝ်ႇဝႃႈႁိုဝ်ဝႃႈ ၵူၼ်းၵေႃႉၼၼ်ႉတႄႉၼႆၼေႃႈ။ မၢင်ၵေႃႉၼႆႉမီး IQ ၵေႃႈမီး EQ ၼႆၵေႃႈမီး၊ မၢင်ၵေႃႉမီး EQ ၵေႃႈမီး IQ ၼႆၵေႃႈ သမ်ႉဢမ်ႇလႆႈၼေႃႈ။ မီးတင်းသွင်မဵဝ်းၼႆတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ၊ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ လီသေလၢႆ သၢဝ်တႆးႁဝ်းတႄႉၶႃႈ ၶႂ်ႈယွၼ်းၽၢၵ်ႇၵႂၢမ်းထိုင်ဝႃႈ ယႃႇပေထၢင်ႇယႂ်ႇၶိူဝ်းပိူၼ်ႈၼႃႇ၊ ၶိူဝ်းတႆးႁဝ်း မီးၵူၼ်းၸႃႉသေတႃႉ ၵူၼ်းလီၵေႃႈမီးၼမ်ယူႇၶႃႈ၊ ယႃႇပေတူၺ်းသုင်ၼႆၶႃႈဝႃႈ။ မႅၼ်ႈၶႃႈဢေႃႈ၊ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေပဵၼ်ၵူၼ်းၶိူဝ်းဢီႈသင်ၵေႃႈယဝ်ႉၶႃႈၼေႃႈ၊ မၼ်းၵေႃႈမီးတင်းၵူၼ်းလီလႄႈ ၵူၼ်းဢမ်ႇလီမိူၼ်ၵၼ်မူတ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၸၢႆးတႆးဝႃႈ ၽူႈယိင်းတႆး ဢၼ်လီဢၼ်ၵတ်ႉၶႅၼ်ႇ ဝႃႈၸိူင်ႉၼႆၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ယဝ်ႉၵေႃႈ ၼႃႈႁေႃတေႃႇႁိူၼ်းတႆး တီႈဢၼ်ပိူၼ်ႈႁၵ်ႉၵၼ်မၼ်ႈၵိုမ်း တေႃႇပေႃးထဝ်ႈပေႃးႁၢင်ႈႁႂ်ႈၼႆၵေႃႈ မီးတင်းၼမ်ၼေႃႈ၊ ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶွပ်ႈၸႂ်လွင်ႈသပ်းလႅင်းတူဝ်လိၵ်ႈ သွၼ်ၶႃႈ။ ဢေႃႈ ယိၼ်းလီၶႃႈ ယိၼ်းလီၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင် မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈၼေႃႈ ႁပ်ႉထွမ်ႇၶၢဝ်ႇငၢဝ်း ယိၼ်းၸူမ်းတီႈမႃးပၼ်ၾၢင်ႉၶႃႈၼႆၶႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈလဵဝ်တႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၾၢင်ႉႁင်းၽႂ်ႁင်းမၼ်းၶႃႈလႃႈၼေႃႈ။ ၽူႈလႂ်ၽႂ် ၵၢမ်ႇလီၵေႃႈ တေလႆႈဝႃႈ ၵၢမ်ႇလီၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၵႆႈၼႆႉ ၶႃႈႁဝ်းသၢႆမွၵ်ႇႁွမ် ႁၼ်မႅၼ်ႈၶၢဝ်ႇဢၼ်ၼိုင်ႈ မိူဝ်ႈဝႃးၼႆႉၼႃႇ မၼ်းမီးတီႈသွင်တွၼ်ႈ။ မိူဝ်ႈဝႃးၼႆႉ မၼ်းမီးၶၢဝ်ႇဢၼ်ပဵၼ် ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈပၵ်းတႃတူၺ်း ၵူၼ်းတီႈဢၼ်ႁပ်ႉႁဵတ်းပဵၼ်ၼၢႆးၼႃႈပွႆးၸႃး ဢွၼ်ဢဝ်ၵူၼ်းၵႂႃႇႁဵတ်းဝတ်းၼႆႉ ၵႂႃႇတီႈသုၼ်။ ၵမ်းၼႆႉ ပိူၼ်ႈၵေႃႈပႂ်ႉတူၺ်း ယဝ်ႉၵေႃႈ ပိူၼ်ႈၵေႃႈႁၼ်ၶဝ်ၼေႃႈ သွင်ၵေႃႉ မီးၵူၼ်းဢွၼ်ၵႂႃႇၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈထၢမ် သူပဵၼ် ပွၵ်ႉၵိူဝ်ႇႁႃႉ ပဵၼ်ၼၢႆးၼႃႈပွႆးၸႃးႁႃႉ ၸင်ႇဢႃႇႁႄႉၼႆ ၶဝ်ၵေႃႈလၢတ်ႈဝႃႈ ပဵၼ်ၵူၼ်းပိၼ်ႇၽႃႇသႃႇၵူၺ်း ႁႄႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ပိူၼ်ႈၵေႃႈယွၼ်းတူၺ်းဝတ်း ၽိူဝ်ႇဝႃႈတူၺ်းဝတ်းၵေႃႈ ႁႂ်ႈပဵၼ်ဝတ်းၵမ်ႇမၵွၼ်း ပဵၼ်ဝတ်းႁႅင်းၵၢၼ် ႁဵတ်းၸိူင်ႉၼႆ ၶဝ်သွင်ၵေႃႉၼၼ်ႉၵေႃႈ ၺႃးဢဝ်တၢင်းၽိတ်း။ ယဝ်ႉၵေႃႈ မိူဝ်ႈၵႆႈၼႆႉ မီးၶၢဝ်ႇငၢဝ်းမႃးထႅင်ႈ လၢႆးႁူဝ်ယွႆႈတႄႉၶႃႈ ဢမ်ႇလႆႈဢၢၼ်ႇတူၺ်းလီလီၶႃႈ။ ဢၼ်ၼႆႉသမ်ႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဝ်ႈၵႂႃႇတီႈလုမ်းၵမ်းလဵဝ်ၶႃႈ လုမ်းၼၢႆးၼႃႈပွႆးၸႃးၼၼ်ႉၶႃႈၼႃႇ။ ပိူၼ်ႈၵေႃႈၵႂႃႇထတ်းၵႂႃႇႁၢင်ႈႁႂ်ႈၼႆ ဢူဝ်းႁူဝ်း ၵႂႃႇၺႃးၵူၼ်းၼမ်ၵႄႈၼႆႉ မၼ်းမိူၼ်ၸိူင်ႉဝႃႈပဵၼ်ဢွပ်ႉၾိတ်ႉယႂ်ႇ ပဵၼ်တီႈႁပ်ႉႁဵတ်းဝတ်းဝႆႉဢၼ်ယႂ်ႇ ႁဵတ်းၸိူင်ႉၼႆၶႃႈ။ ၵေႃႈၵႂႃႇႁူပ်ႉထူပ်းႁၼ်ၵူၼ်းႁဵတ်းၵၢၼ်လၢႆၵေႃႉလၢႆၵူၼ်း ၶဝ်တႄႉၵေႃႈလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼႃႇၼေႃႈ မၢင်ၵေႃႉၼႆႉၶဝ်ဝႃႈ ၶႃႈၶဝ် မႃးတိတ်းတေႃႇၵပ်းသိုပ်ႇ လွင်ႈလူဝ်ႇၼႃႈၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၶႃႈၼႆ ၶဝ်လၢတ်ႈႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်မီးသၢၵ်ႈသေႇလၵ်းထၢၼ်မၼ်းမူတ်းၶႃႈၼႃႇ ပီႈၼွင်ႉ။ ၶဝ်ဝႃႈ ၸႂ်ႈဝႃႈႁႃႉ ၼႂ်းၶလိပ်ႉဝီႇတီႇဢူဝ်ႇၼႆႉ မၼ်းတေမီး ဢမ်ႇၸႂ်ႈ ဢၼ်ၼႆႉၼႃႇ ပွႆးၸႃး မၢင်ၵေႃႉၼႆႉ ပိူၼ်ႈတေလၢႆႉၾ် ယဝ်ႉၵေႃႈ ပိူၼ်ႈႁဵတ်းၶလိပ်ႉဝီႇတီႇဢူဝ်ႇ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်းၸိူင်ႉၼႆဢႃႇ ပိူၼ်ႈဢဝ်ဝႆႉမူတ်းၼႃႇ သၢၵ်ႈသေႇလၵ်းထၢၼ်ၸိူင်ႉၼႆဢႃႇ ယဝ်ႉၵေႃႈ ပိူၼ်ႈၵေႃႈၵႂႃႇၶျူဝ်းၵႂႃႇၼႆၶႃႈၼႄႇ ၸႂ်ႈႁႃႉ ႁဵတ်းၼႆၶႃႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ လွင်ႈတၢင်းပဵၼ်ၼႆဝႃႈၼၼ်ႉယဝ်ႉၶႃႈၼေႃႈ ၵေႃႈၾၢင်ႉသတိႁင်းၽႂ်ႁင်းမၼ်းၼႆၶႃႈၼေႃႈ ၵေႃႈႁႂ်ႈလွတ်ႈၽေးလွတ်ႈလၢၼ်ၵၼ်ၶႃႈ။ မိူဝ်ႈပႆႇၺႃးၼႆႉတႄႉ မၼ်းၵေႃႈပဵၼ်ႁၢင်ႈၶႃႈၼေႃႈ ပေႃးၺႃးမႃးတႄႉ ႁဝ်းၵေႃႈဢမ်ႇႁူႉၼေႃႈ သၢႆငၢႆငဝ်းလၢႆးၵေႃႉၵေႃႈမိူၼ်ၵၼ်ၶႃႈၼေႃႈ မၢင်ၵေႃႉၵေႃႈဝႃႈ ဢူဝ်း ဢမ်ႇပေႃးလီၵူဝ်ၵေႃႈၼႆ ပေႃးဝႃႈႁဝ်းၶႃႈမႃးတူၺ်းၸွမ်းၼင်ႇပိူင်ဢၼ်တီႈပိူၼ်ႈတမ်းဝၢင်းဝႆႉတႄႉၵေႃႈ သင်ၸိူဝ်ႉၼင်ႇဝႃႈ ဢမ်ႇမီးဝတ်းဝႆႉႁဵတ်းၵၢၼ် ဢမ်ႇၼၼ်ၵေႃႈ မီးဝတ်းဝႆႉယူႇၵူၺ်းၼႃႇ ဝႃႈႁဵတ်းၵၢၼ်ဢၼ်ၸဝ်ႈၵဝ်ႇ မီးသုၼ်ႇလႆႈႁဵတ်း ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈၺႃးပပ်ႉမႂ် 5000 တေႃႇထိုင် 50000 ပေႃးယဝ်ႉၵေႃႈ ဢဝ်တူဝ်သူင်ႇပွၵ်ႈၶိုၼ်းမိူင်း ယဝ်ႉၵေႃႈ ပိူၼ်ႈတေပႅၵ်ႉလိတ်ႉၶႃႈၼႃႇ တႃႇၶၢဝ်းတၢင်း 2 ပီၶႃႈ။ တႃႇၶၢဝ်းတၢင်း 2 ပီၼႆႉၵေႃႈ မိူၼ်ၸိူင်ႉဝႃႈ ၺႃးသဵၼ်ႈမၢႆလမ်ႁႄႉၼႆႉ မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်း တီႈႁဝ်းထွမ်ႇၵႂႃႇၼၼ်ႉ တီႈမၼ်းမီးၵူၼ်းၵေႃႉၼိုင်ႈ တီႈလုၵ်ႉမိူင်းႁူမ်ႈတုမ်ႁႅဝ်ၵေႃႈ ၶီႇၶိူင်ႈမိၼ်ၶဝ်ႈမႃးၼၼ်ႉ ပေႃးဝႃႈမႃးလူင်းတီႈၵႂၢင်ႈၶိူင်ႈမိၼ် မႃးသၵႅၼ်ႇၼိဝ်ႉမိုဝ်းဝႃႈႁင်ဝႃႈၸိူင်ႉၼႆၵေႃႈ ပိူၼ်ႈထတ်းႁၼ်ဝႃႈ မၼ်းယၢမ်ႈမီးတၢင်းၽိတ်းဝႆႉႁေၵေႃႈ ၺႃးၺွပ်းတီႈၵႂၢင်ႈၶိူင်ႈမိၼ်ႁႄႉၼႆၼၼ်ႉၼႃႇၼေႃႈ။ ဢေႃႈ ၼၼ်ႉၼေႃႈၶႃႈ ၵေႃႈၶႂ်ႈတိုၵ်းသူၼ်းတႄႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ ၶတ်းၸႂ်ယႃႇပေႁႂ်ႈမီး ဢမူႉတၢင်းၽိတ်းယဝ်ႉ ပေႃးပဵၼ်လႆႈတႄႉၵေႃႈ ႁဵတ်းၸွမ်းၼင်ႇပၵ်းပိူင်မၢႆမီႈၼႆႉ လွတ်ႈၽေးလိူဝ်သေပိူၼ်ႈတီႈသုတ်းဢေႃႈၶႃႈၼေႃႈ။ ဢေႃႈၶႃႈ မႃးထႅင်ႈ ႁႂ်ႈသၢႆမွၵ်ႇႁွမ် လွတ်ႈၽေးသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈမႆႈၸႂ်ၶႃႈၼႃႇ။ ၵေႃႈမီးၾူၼ်တူၵ်းၶႃႈၼႃႇ တီႈၶႃႈယူႇၼႆႉ ၵူၺ်းၵႃႈဝႃႈ တူၵ်းထိုင်မိူဝ်ႈၼႆႉၵူၺ်းၼႆဝႃႈၼႆ မိူဝ်ႈၽုၵ်ႈမိူဝ်ႈႁိုဝ်းသိုပ်ႇၵႂႃႇတႄႉၵေႃႈ တေၶိုၼ်းမႆႈယဝ်ႉ ႁမ်ႉဝႃႈၸိူင်ႉၼႆၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ဝႃႈပေႃးဝႃႈဢဝ်မႃးပႂ်ႉႁိူၼ်း ၸွင်ႇမၼ်းမေႃလၵ်ႉပၢႆႈၶႃႈၼေႃႈ ပႄႉလီသူၼ်ၸႂ်ယူႇၶႃႈ။ ဢိူဝ်ႈ လီသူၼ်ၸႂ်ၼေႃႈ ၸွင်ႇဝႃႈၼၼ်ႁႃႉ။ ၶႃႈ သၢႆမွၵ်ႇႁွမ်ၵေႃႈ ယင်းလွမ်လွမ်ၸႂ်မီးမိူၼ်ၵၼ်ၶႃႈၼႃႇ။ ဢၼ်ၵူၼ်းၸၢၵ်ႈၼၼ်ႉ ၵူၼ်းၸၢၵ်ႈၵူၼ်းလဵၵ်းၼၼ်ႉၶႃႈၼႃႇ မၼ်းမေႃပၢႆႈၶႃႈလေႃႇ။ မၼ်းမိူၼ်ၸိူင်ႉၶူဝ်းၶွင် ဢၼ်ၼႆႉၶႃႈဝူၼ်ႉၶႃႈၼႃႇ ၵူၺ်းၼႃႇၶႃႈၵေႃႈဢမ်ႇႁူႉၵွၼ်ႇၼေႃႈ ၵူၺ်းၼႃႇၶႃႈဝူၼ်ႉဝႃႈ မၼ်းမေႃပၢႆႈၶႃႈ။ မၼ်းမိူၼ်ၸိူင်ႉၶူဝ်းၶွင်ၼႆၶႃႈၼႃႇ မၼ်းမီးသၢႆၸႂ်ၶႃႈလူး။ ပေႃးမိူၼ်ၸိူင်ႉဝႃႈႁဝ်းၶႃႈသိုဝ်ႉမႃးယဝ်ႉၼႆ မၼ်းၵေႃႈပဵၼ်ၶူဝ်းႁဝ်းယဝ်ႉၶႃႈၼႃႇၼေႃႈ။ ႁဝ်းတေဢဝ်မၼ်းယူႇတီႈလႂ်ႁႃႉ တီႈလႂ်ႁႃႉၼႆ မၼ်းၵေႃႈပဵၼ်ယူႇတီႈႁဝ်းၵူၺ်း ႁဵတ်းၸိူင်ႉၼႆ။ ဢၼ်ၼႆႉ ပိူၼ်ႈၵေႃႈသူၼ်ၸႂ်ၵၼ် ႁဵတ်းသင်လႄႈဝႃႈၼၼ်ၼႆ မၢင်ပွၵ်ႈမၢင်လႂ် ပေႃးမီးလုၵ်ႈမီးလၢၼ်ၼႆ လုၵ်ႈလၢၼ်ၵႂႃႇတႆးၵႂႃႇၼိူဝ် ယူႇၸွမ်းဝၢင်းငဝ်ႈဝႃႈသင်ဝႃႈႁဵတ်းၼႆ ၵူၺ်းၼႃႇဝႃႈ ပေႃးဝႃႈမီးၵူၼ်းၸၢၵ်ႈၼႆ မၼ်းၵေႃႈယူႇၸွမ်းဢုပ်ႇၸွမ်းၼႆ မၼ်းၵေႃႈယူႇၸွမ်းၸဝ်ႈမၼ်းတႃႇသေႇ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးထွမ်ႇၶၢဝ်ႇတူၺ်းတႄႉၵေႃႈ ဝႃႈၸိူင်ႉၼၼ်ယဝ်ႉ ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၶႃႈ။ လီၸႂ်တႄႉ မိူင်းၶႄႇၺႃးၽေး ဢေႃႈ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ မိူင်းၶႄႇၶဝ်ၵေႃႈ ၺႃးၽေးႁႅင်းၶႃႈၼေႃႈ။ မၼ်းပဵၼ်လူမ်းလႅင်ႉလူင်လၢႆလုၵ်ႈၵေႃႈၼၼ်ႉ တီႈမႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ဢၼ်ပဵၼ်လူမ်းလႅင်ႉထႅင်ႈဢၼ်ၼိုင်ႈၵေႃႈ တေမုင်ႈၸူးၶဝ်ႈမိူင်းၶႄႇမိူၼ်ၵၼ် ၼႆဝႃႈၼၼ်ၼႃႇ။ ဢေႃႈ မႂ်ႇသုင်ၶႃႈ ၵၢၼ်ၶႄႇမႃးယႃႉပႃႇထိူၼ်ႇမိူင်းတႆး ပဵၼ်ၼႆၵႂႃႇယဝ်ႉ ဢီးလူၵၼ်ၼႃႇဝႃႈ။ ဢေႃႈ ဝႃႈၼၼ်ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းတႆးႁဝ်းၼႆႉ ပဵၼ်မိူင်းတီႈဢၼ်မီးၶူဝ်းႁႄႈၶူဝ်းတိုၼ်း သၽႃႇဝၼႆႉ လီတႄႉၼေႃႈ၊ လိၼ်ၸမ်ႉၼမ်ႉလိူင်ႁႄႈၼႆႉ။ ၶႃႈတေမီးလွင်ႈမဵဝ်းၼိုင်ႈၶႃႈ ၶႂ်ႈမႃးၶႆႈၼႄပီႈၼွင်ႉႁဝ်းၶႃႈၼႃႇ။ ပီႈၼွင်ႉႁဝ်းၶႃႈဝူၼ်ႉဝႃႈ မိူင်းတႆးႁဝ်းၶႃႈၼႆႉ ၵၢမ်ႇလီႁႃႉ ၵၢမ်ႇႁၢႆႉတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၼႆႉ ၶႃႈလႆႈငိၼ်းၽူႈႁူႉ ၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၶႃႈၼေႃႈ ပိူၼ်ႈၵေႃႈဢုပ်ႇဢူဝ်းၵၼ်ၶႃႈၼႃႇ။ ယွၼ်ႉၵွပ်ႈပိူဝ်ႈသင်လႄႈ ယႃႈမဝ်းၵမ် တီႈၼႂ်းမိူင်းႁဝ်းၼႆႉ မၼ်းလိူင်ႇၸွင်ႇမႅၼ်ႈ ႁဵတ်းသင်လႄႈ မိူင်းတႆးၼႆႉ ပဵၼ်ပိုၼ်ႉတီႈဢၼ်ဢွၵ်ႇယႃႈမဝ်းၵမ်ႁႄႈၼႆႉၸႃႉ။ ဢၢႆႈၵျွင်းဝႃႈ ယႃႈမဝ်းၵမ်ၼႆႉၶႃႈၼႃႇ မိူဝ်ႈၵူႈပွၵ်ႈၵူႈပွၵ်ႈ မိူဝ်ႈပူၼ်ႉမႃးႁိုင်ၼႃႇၼႆႉ ပိူၼ်ႈၵေႃႈၵႂႃႇၽုၵ်ႇတူၺ်းယူႇ လၢႆတီႈလၢႆတၢင်းႁႄႈၼႆႉ။ ၵူၺ်းၵႃႈဝႃႈ မၼ်းလီမိူၼ်မိူင်းတႆးဝႃႈ လိၼ်မိူင်းတႆးၼႆႉ ၽုၵ်ႇယႃႈၼႆႉ မၼ်းတူၼ်ႈမၼ်းသုင် မၼ်းပူင်း မၼ်းလီ မၼ်းၶႅမ်ႉၼႃႇ ႁဵတ်းၼႆဝႃႈၼႆ။ ၵွပ်ႈၼၼ်လႄႈ မၼ်းၵေႃႈၸင်ႇမီးၸိုဝ်ႈဝႃႈ ဢူဝ်ႈ ယႃႈမိူင်းတႆးၼႆႉ ၼမ်မႃးႁၢင်ႈဝႃႈ ႁဵတ်းၼႆဢႃႈ။ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ၶႃႈသႂ်ႇႁွမ်မႃးဝူၼ်ႉႁင်းၵူၺ်းဝႃႈ တေလႆႈၸူမ်းႁႃႉ တေလႆႈဝႃႈႁိုဝ်ၼႃႇ ႁဵတ်းၼႆၼေႃႈ။ ဢၼ်မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈတႄႉၵေႃႈ မိူင်းႁဝ်းၶႃႈၼႆႉ မၼ်းပဵၼ်လိၼ်ၸမ်ႉၼမ်ႉလိူင် မၼ်းပဵၼ်မိူင်းတီႈဢၼ်လိၼ်မိူင်းၼႆႉမၼ်းလီဢႃႈ။ ၽုၵ်ႇၶဝ်ႈ ၽုၵ်ႇတၢင်းၵိၼ် ၽုၵ်ႇဢီႈသင်ၵေႃႈ မၼ်းဢွၵ်ႇၵူႈမဵဝ်းဢႃႈ ၸွင်ႇမႅၼ်ႈၶႃႈ။ လိၼ်မိူင်းဢၼ်ဝႃႈၼႆႉ ၼႂ်းလုမ်ႈၾႃႉၼႆႉၶႃႈၼႃႇ တီႈၼိုင်ႈလႄႈတီႈၼိုင်ႈ မၼ်းဢမ်ႇမိူၼ်ၵၼ်။ မၢင်တီႈၼႆႉ မၼ်းပဵၼ်လိၼ်သၢႆး၊ မၢင်တီႈမၼ်းပဵၼ်လိၼ်တႅၵ်ႇၶၢပ်ႇ၊ မၢင်တီႈမၼ်းပဵၼ်လိၼ် မၼ်းမီးလၢႆသႅၼ်းၼေႃႈ။ ၵူၺ်းၵႃႈဝႃႈ သႅၼ်းလိၼ်မိူင်းႁဝ်းၼႆႉ ၶဝ်ၸိုဝ်ႈဝႃႈပဵၼ်လိၼ်ဢၼ်လီၼႆဝႃႇ။ ဢၼ်ၼႆႉပိူၼ်ႈလၢတ်ႈၶႃႈၼႃႇ။ မၼ်းၶႂ်ႈဢွၵ်ႇလိၼ်ၵၼ်ၼႆႉ ၶႂ်ႈလႅင်လႅင်ဝႆႉဢိတ်း ၸွင်ႇမႅၼ်ႈၶႃႈ။ ပိူၼ်ႈဝႃႈၼႆႉ မၼ်းပဵၼ်လိၼ်လီၼႆၶႃႈဝႃႇ၊ ၽုၵ်ႇႁၢင်ႈၵေႃႈ မၼ်းလႆႈၼၼ်ႉၶႃႈၼႃႇ။ မိူင်းႁဝ်းၼႆႉ ၶႂ်ႈဝႃႈတႄႉ ဢမ်ႇၸႂ်ႈၶႃႈၼေႃႈ။ သင်ဝႃႈမၼ်းဢမ်ႇသုၵ်ႉသၵ်ႉ ဢမ်ႇမီးပၢင်တိုၵ်းၼႆ ဢူဝ်ႈ ၵူၼ်းမိူင်းတႄႉ ဢမ်ႇလႆႈၼႃႈလဵၵ်ႉလူးၼေႃႈ။ ယူႇဝႆႉတီႈမိူင်းႁဝ်းႁေၵေႃႈ ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇၶဝ်ႈၶၢႆ ၸိူင်ႉၼႆဝႃႈ ဢူဝ်ႈႁူဝ်ႈ ၶၢႆလီၼႃႇ။ မိူၼ်ၸိူင်ႉဝႃႈ ၶၢႆဢွၵ်ႇၼွၵ်ႈမိူင်းဝႃႈႁၢင်ႈဝႃႈ ႁဵတ်းၼႆၼေႃႈ။ မႃးထႅင်ႈၶႃႈ၊ ၼႂ်းဝဵင်းတႄႉ ဢမ်ႇမီးလွင်ႈသုၵ်ႉသၵ်ႉသင် ဢေႃႈ လီယဝ်ႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ၊ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတႄႉ မၼ်းမိူၼ်ၸိူင်ႉဝႃႈ သၢႆငၢႆငဝ်းလၢႆးမၼ်း လႅပ်ႈတေပဵၼ်ၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပိူၼ်ႈတေဢုပ်ႇဢူဝ်းၵၼ်ၸိူင်ႉႁိုဝ် ႁဝ်းၵေႃႈဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈပိူၼ်ႈဢုပ်ႇဢူဝ်းၵၼ်လီလီႁေၵေႃႈ တူၵ်းလူင်းၵၼ်ၵႂႃႇလႆႈၼႆ မၼ်းၵေႃႈပဵၼ်လွင်ႈလီၼေႃႈ။ ပေႃးမႃးတူၺ်းသၢႆငၢႆငဝ်းလၢႆးတႄႉ ႁႂ်ႈမၼ်းပေႃးတေမီးလွင်ႈပိုတ်ႇတိုၵ်းၵၼ် မိူၼ်ၸိူင်ႉမိူဝ်ႈၵႃႈၵွၼ်ႇပူၼ်ႉမႃးတႄႉ လႅပ်ႈပဵၼ်ဢဝ်ယူႇၼေႃႈ။ ၸွင်ႇမႅၼ်ႈၶႃႈႁိုဝ် ၶႃႈဝူၼ်ႉၼႃႇ။ ၵူၺ်းၼႃႇဝႃႈ တေပဵၼ်ႁိုဝ်မႃး ႁဝ်းၵေႃႈဢမ်ႇႁူႉၼေႃႈ။ မႃးထႅင်ႈၶႃႈ ဝူတ်ႉတွပ်ႇဝူတ်ႉတႅၼ်း ဢၼ်ဝႃႈၼၼ်ႉဝႃႈ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈဝူတ်ႉတွပ်ႇဝူတ်ႉတႅၼ်းၼႆႉ ပီႈၼွင်ႉႁဝ်းၶႃႈ ၸွင်ႇယုမ်ႇႁူႉ။ ၶႃႈတႄႉ ၶႃႈၵေႃႈယုမ်ႇယူႇၶႃႈၼႃႇ။ ႁဝ်းၶႃႈၾၢင်ႉတူၺ်းၶႃႈလႃႈ ၵူၼ်းႁဝ်းၶႃႈၼႆႉ ပေႃးႁဵတ်းဢမ်ႇလီဢမ်ႇလၵ်းၼႆၸိုင် ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းၵေႃႈတေမီးလွင်ႈတွပ်ႇတႅၼ်းၶိုၼ်းၼႆၶႃႈၼေႃႈ။ ပေႃးၽူႈလႂ်ၽႂ်ႁဵတ်းလီၵေႃႈ မၼ်းၵေႃႈလႆႈလီၼေႃႈ။ ၽူႈလႂ်ၽႂ်တီႈႁဵတ်းဢမ်ႇလီၼႆ ၸဵဝ်းလႆႈၼၼ်ႉ မၼ်းၵေႃႈလႆႈလွင်ႈဢမ်ႇလီၶိုၼ်းၼႆ။ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းဢမ်ႇႁူႉၼႃႇ၊ ၾၢင်ႉတူၺ်းၵူၼ်းႁိမ်းၸမ်တူဝ်ၸဝ်ႈၵဝ်ႇၼႆႉၵေႃႈ တေႁၼ်မႅၼ်ႈၶႃႈၼေႃႈ။ ၵူၼ်းတီႈဢၼ်ပဵၼ်ၵူၼ်းလီ ဝူၼ်ႉလီ လၢတ်ႈလီ ႁဵတ်းလီၼႆႉ ႁဝ်းၶႃႈတေႁၼ်လႆႈဝႃႈ ၸၢတ်ႈပၢၼ်ၶဝ်ၼႆႉ မီးတၢင်းသိူဝ်းႁဵတ်းၼႆဢႃႈ။ ၵူၼ်းတီႈဢၼ် ဝူၼ်ႉဢမ်ႇပေႃးလီႁႃႉ ႁဵတ်းဢမ်ႇပေႃးလီႁႃႉ သင်ႁႃႉလႄႈ ၸိူင်ႉၼႆ ၸၢတ်ႈပၢၼ်ၶဝ်ၵေႃႈ မီးတၢင်းတုၵ်ႉဝႃႈႁၢင်ႈဝႃႈႁႂ်ႈၼႆၼေႃႈ။ ဢၼ်ၼႆႉတႄႉၵေႃႈ ဢုပ်ႇဢူဝ်းၵၼ်ၵူႈလွင်ႈလွင်ႈၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸွင်ႇဝူၼ်ႉႁၼ်ထိုင်ၸိူင်ႉၼၼ်ႁိုဝ်ၼႆၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မိူဝ်ႈၼႆႉ ၵိၼ်ၶဝ်ႈၽၵ်းသင်ၵၼ်ၶႃႈ ပီႈပီႈၼွင်ႉၼွင်ႉႁဝ်း။ မိူဝ်ႈၼႆႉၶႃႈ ႁဝ်းသႂ်ႇမွၵ်ႇႁွမ်ၼႆႉ ၵိၼ်ဢီႈသင်ၼႆႉ ဢဝ်ၵိၼ်ၽၵ်းၵၢတ်ႇမွၵ်ႇၶဵဝ်ၶူဝ်ႈၶႃႈဝႃႈ။ တွၼ်ႈမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်း ပီႈပီႈၼွင်ႉၼွင်ႉႁဝ်းၶဝ် တီႈတွင်ႈတၵ်ႉမႃး ပၼ်တၢင်းႁၼ်ထိုင်မႃး ၽိူမ်ႉထႅမ်ၶေႃႈမုၼ်းမႃး ပၼ်ဢဵၼ်ပၼ်ႁႅင်းၵၼ် လႄႈၸိူဝ်းၼႆႉၼေႃႈ။ ၶႄႇၸွမ်းယႃႉသၽႃႇဝၵူႈမိူင်း ၶဝ်ၵေႃႈလႆႈၶိုၼ်းထူပ်းၽေးသၽႃႇဝၼႆဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ပေႃးဝႃႈမႃးတူၺ်း ၶႄႇၵေႃႈၺႃးၼမ်ဝႆႉၶႃႈၼႃႇ။ ၽေးသၽႃႇဝၼႂ်းဝူင်ႈဝၢင်းၼႆႉၼႃႇၼေႃႈ။ မႂ်ႇသုင်ၶႃႈ ယူႇမိူင်းသၢတ်ႇၶႃႈ။ ဢေႃႈ မိူင်းသၢတ်ႇၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းလႄႈ တွင်ႈတၵ်ႉမႃးၶႃႈ။ မႃးထႅင်ႈၶႃႈ ၵူၼ်းႁဝ်းၼႆႉ မၼ်းၵေႃႈမီးယူႇႁင်းၽႂ်ႁင်းမၼ်းၵႂႃႇၼေႃႈဝႃႈ။ ဢေႃႈ မႅၼ်ႈယဝ်ႉၶႃႈ မႅၼ်ႈယဝ်ႉၶႃႈ။ တုင်းတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် မီးလွင်ႈၶတ်းၸႂ် မီးလွင်ႈၵႆႉ မီးသိၼ် မီးထမ်းဝႃႈ ၶႂ်ႈပဵၼ်လုၵ်ႈၶူၺ်မႄႈမိူင်းတႆးတႄႉဝႃႈ။ ပီႈၼွင်ႉၵူၼ်းမိူင်းတႆးဝႃႈႁိုဝ်ၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ တုင်းတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ။ မိူဝ်ႈၼႆႉတႄႉၵေႃႈ မႃးတွၼ်ႈၵၢင်ဝၼ်းတဵင်ႈ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈၵေႃႈ တေမႃးၵၢင်ၼႂ် မၢင်ပွၵ်ႈၵေႃႈ တေမႃးၵၢင်ဝၼ်း ႁဵတ်းၸိူင်ႉၼႆၼေႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ တေၶတ်းၸႂ်ဢၢၼ်ႇၸွမ်းၵူႈဝၼ်း ဢမ်ႇၼၼ်ၵေႃႈ 2 ဝၼ်းၼိုင်ႈပွၵ်ႈလႄႈ ၸိူင်ႉၼႆၼေႃႈ။ မၼ်းတေ မႃးထႅင်ႈၶႃႈ ၽွၼ်းၸၢႆးယၢမ်းဢဝ်ၵမ်ၼႆႉ လုၺ်ၵူဝ်တႄႉၼေႃႈဝႃႈ။ မႅၼ်ႈယဝ်ႉၶႃႈ လုၺ်ၵူဝ်တႄႉတႄႉၶႃႈ။ ဢူဝ်း ၵူၼ်းႁဝ်းၼႆႉ မၼ်းလႅၵ်ႈလၢႆႈ လုၵ်ႉတီႈၵေႃႉၼိုင်ႈႁဵဝ်ႇၵေႃႈ ၵႂႃႇပဵၼ်ထႅင်ႈၵေႃႉ ႁဵတ်းၸိူင်ႉၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင် မႂ်ႇသုင်ၶႃႈ မိူင်းတႆးပွတ်းႁွင်ႇႁဝ်းၶႃႈတႄႉ ၾူၼ်တူၵ်းၵူႈဝၼ်းယဝ်ႉၶႃႈ ယူႇတၢင်းမိူင်းငေႃႉသေ ထွမ်ႇၵူႈဝၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းမိူင်းငေႃႉၼႆႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ဝူတ်ႈတွပ်ႇဝူတ်ႈတႅၼ်း ႁၢဝ်ႈႁႅင်းတႄႉယဝ်ႉဢႃႈ။ ၸႂ်ႈဢေႃႈ ၵူၼ်းႁဝ်းၶႃႈၼႆႉ ႁဵတ်းၸိူင်ႉႁိုဝ်ၵေႃႈလႆႈၸိူင်ႉၼၼ်ၶႃႈၼႃႇ။ ႁဵတ်းၸိူင်ႉႁိုဝ်ၵေႃႈလႆႈၸိူင်ႉၼၼ် ဢၼ်ဝႃႈၼေႃႈ မၢင်ၵေႃႉပိူၼ်ႈၵေႃႈယုမ်ႇတႄႉၶႃႈ။ မႃးထႅင်ႈၶႃႈ ၼပ်ႉပႅၼ်ႇႁိုဝ် ၼၵႃးမၼ်းဢမ်ႇမီးတႄႉ ၼမ်ႉမိၵ်ႈ ၼမ်ႉၼမ်လူင်ၵူၺ်းၼႆႉ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ဝႃႈၸိူင်ႉၼၼ်ၶႃႈၼေႃႈ။ ၶႃႈ ယိၼ်းၸူမ်းတီႈၽိူမ်ႉထႅမ်ဝႃႈၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈမူႇၸေႊ ထွမ်ႇပၼ်ႁႅင်းယူႇၶႃႈ။ ၶႃႈ ယိၼ်းၸူမ်းၶႃႈ။ ဢူဝ်းႁူဝ်း မီးပီႈၼွင်ႉမူႇၸေႊႁဝ်းၶႃႈ ထွမ်ႇၵၼ်လၢႆၵေႃႉလၢႆၵူၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ မႃးထႅင်ႈၶႃႈ ၸဝ်ႈႁၢၼ်ႉၸွင်ႇတေလႆႈတူၵ်းၶွၵ်ႈၶႃႈၼၼ်ႉဝႃႈ။ ဢေႃႈၶႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃး တီႈၵမ်းၶႃႈၼႃႇ။ ၶႃႈတေၵႂႃႇယွၼ်းတူၺ်းဢိတ်းၼိုင်ႈၼႆၶႃႈၼေႃႈ။ ၸဝ်ႈႁၢၼ်ႉ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵႂႃႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းႁႃႉ သင်ႁႃႉလႄႈ ၸိူင်ႉၼႆၼေႃႈ ၵေႃႈတွင်ႈထၢမ်မႃးလႆႈယူႇၼႆၶႃႈ။ ဢၼ်လႂ်တီႈၶႃႈႁဝ်းႁူႉၼႆ ၶႃႈႁဝ်းၼႆႉၵေႃႈ တေလၢတ်ႈၼႄၼႆၶႃႈၼေႃႈ။ ဢၼ်လႂ်တီႈဢမ်ႇႁူႉၼႆၵေႃႈ ၵေႃႈတေႁႃၶေႃႈမုၼ်းႁေၵေႃႈ ၸင်ႇၵွႆႈမႃးလၢတ်ႈၼႆၶႃႈၼေႃႈ။ ဢေႃႈ ဢၼ်ပီႈသၢဝ်ႁဝ်းၶႃႈထၢမ်မႃးၼႆႉ ၸဝ်ႈလၢၼ်ႉၸွင်ႇတူၵ်းၶွၵ်ႈၶႃႈၼၼ်ႉ ၼႆၼၼ်ႉၶႃႈၼႃႇ ပဵၼ်ဢၼ်တီႈ ၶီႇႁိူဝ်းမိၼ်ႁေၵေႃႈ မႃးလူင်းတီႈၵႂၢင်ႈႁိူဝ်းမိၼ် ၵဵင်းမႂ်ႇၼၼ်ႉ ၸွင်ႇမႅၼ်ႈၶႃႈ။ ဢၼ်ၼႆႉတႄႉ ပေႃးဝႃႈႁဝ်းၶႃႈမႃးတူၺ်းတႄႉ ပေႃးဝႃႈငႄႈၺွပ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ပိူၼ်ႈၵေႃႈတေဢဝ်ၵႂႃႇတီႈႁူင်းပလိၵ်ႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈတေၵႂႃႇႁူင်းပလိၵ်ႈ ပိူၼ်ႈၵေႃႈတေတွင်ႈတေထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေ ယဝ်ႉၵေႃႈမၼ်းယူႇတီႈမၢင်ၵေႃႉၶႃႈၼႃႇ ၸွမ်းၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး ဢၼ်ယၢမ်ႈႁၼ်တႄႉ မၢင်ၵေႃႉၼႆႉ ၵႂႃႇၺႃးၶႅၵ်ႈတီႈပိူၼ်ႈဢဝ်ၵူၼ်းသူင်ႇလႅၼ်လိၼ်ၼႆၵေႃႈ လႆႈပွၵ်ႈၶိုၼ်းၼႃႇၼေႃႈ။ ပေႃးဝႃႈၵႂႃႇၺႃးၶႅၵ်ႈတီႈဢၼ်ၵူၼ်းဢမ်ႇပႆႇၼမ်ၼႆၵေႃႈ လႆႈယူႇပႂ်ႉၵွၼ်ႇ ႁဵတ်းၸိူင်ႉၼႆၶႃႈၼႆႉ။ ၵွပ်ႈပိူဝ်ႈဝႃႈ ဢၼ်တီႈပိူၼ်ႈတေဢဝ်ၵူၼ်းသူင်ႇလႅၼ်လိၼ်ၼႆႉ ပိူၼ်ႈၵေႃႈတေပႂ်ႉႁႂ်ႈမၼ်းမီးလၢႆလၢႆၵေႃႉႁေ ႁဵတ်းၼႆၶႃႈဢေႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ။ မိူဝ်ႈလဵဝ်ၼႆႉ ၵႃႈပၢၼ်ၶိုတ်းၵၢပ်ႈၼႆႉၵေႃႈၼႆႉ မၼ်းၶိုတ်းၵၢပ်ႈၸိူင်ႉၼင်ႇဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်း ၶဝ်ႁႂ်ႈသၵႅၼ်ႇၼိဝ်ႉမိုဝ်းဝႃႈႁင်ဝႃႈႁႂ်ႈၼႆ မၼ်းမိူၼ်ၸိူင်ႉဝႃႈလႅၼ်ဝႃႈႁင်ဝႃႈႁႂ်ႈၼႆလႄႈ မၼ်းလႆႈဢဝ်ဝႃႈၶႃႈ။ မိူဝ်ႈလဵဝ်ၼႆႉတႄႉၶႃႈၼႃႇ မၼ်းလႆႈဢဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတီႈ မၢင်တီႈမၢင်မိူင်း ဢၼ်တီႈထႅၵ်ႉၼူဝ်ႇလူဝ်ႇၵျီႇပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈတေထတ်းႁၼ်ၵမ်းလဵဝ်ႁႂ်ႈၼႆၼႆႉၼႃႇ။ မိူဝ်ႈဝႃးၼႆႉၼေႃႈ မၼ်းၵေႃႈမီးၶၢဝ်ႇငၢဝ်းဢွၵ်ႇမႃး ၼႆႉၵေႃႈမီးၵူၼ်းမိူင်းႁူမ်ႈတုမ်ၵေႃႉဢႃႈ ဢဝ်ပပ်ႉၶၢမ်ႈမိူင်းၶွင်ပိူၼ်ႈႁေၵေႃႈ မႃးၸႂ်ႉၶဝ်ႈမိူင်းထႆးဢႃႈ ဢၼ်ၼႆႉၵေႃႈ ဢမ်ႇလွတ်ႈၶႃႈၼေႃႈ။ ၺႃးၺွပ်း ၺႃးဢဝ်တၢင်းၽိတ်း ယဝ်ႉၵေႃႈၺႃးတၢင်းၽိတ်းၼႆႉ သွင်ပုၼ်ႈၵွၼ်ႇၼႃႇၼၼ်ႉ။ ပေႃးဝႃႈမၼ်းၶဝ်ႈမိူင်း လူၺ်ႈတီႈဢမ်ႇမီးဝတ်းဝႆႉၼႆႉ တေၺႃးဢၼ်လဵဝ်ၵူၺ်းၼေႃႈ ဝႃႈပဵၼ်ၵူၼ်းမိူင်းႁူမ်ႈ ပဵၼ်ၵူၼ်းယၢၼ်မိူင်းၶဝ်ႈမိူင်း ဢမ်ႇၸွမ်းပိူင်ႁႂ်ႈၼႆႉ။ ၵမ်းၼၼ်ႉ မၼ်းၸၢႆးၵေႃႈ သမ်ႉဢဝ်ပပ်ႉၶၢမ်ႈမိူင်းပိူၼ်ႈမႃးၸႂ်ႉ ၺႃးထႅင်ႈဢမူႉၼိုင်ႈ ဢဝ်ဝတ်းဝႆႉပိူၼ်ႈမႃးၸႂ်ႉ ႁဵတ်းၼႆၼႆႉ။ မႃးထႅင်ႈၶႃႈ ၵွင်ႈယၢင်းၶဝ်ၼၼ်ႉ ဢမ်ႇၸႂ်ႈၵွင်ႈၵေႃႇယူဝ်းၼွင်ႉဝႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မိူဝ်ႈလဵဝ် ပၢင်တိုၵ်းၼႆႉၵေႃႈ သမ်ႉ ပဵၼ်ႁႅင်းဝႆႉၶႃႈၼႄႇ တၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈၼႃႇ။ မိူဝ်ႈလဵဝ် ၼၼ်ႉၼႃႇ ၸိူင်ႉသၢႆငၢႆငဝ်းလၢႆး တီႈဢၼ်ႁဝ်းၶႃႈလႆႈထွမ်ႇငိၼ်းၵႂႃႇၶႃႈၼေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ တၢင်းၾၢႆႇမိူင်းထႆးပိူၼ်ႈၼႆႉၵေႃႈ သင်ႇပိၵ်ႉတႃႈၶၢမ်ႈလႅၼ်လိၼ် ႁဵတ်းၼႆၼႆႉ တၢင်းပွတ်းတွၼ်ႈပုၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းထၢမ်မီးၶၢဝ်ႇမႃးထႅင်ႈမိူဝ်ႈဝႃးၼႆႉၼေႃႈ တၢင်းၾၢႆႇၵူၼ်းလူင်သိုၵ်းမၢၼ်ႈၶဝ်သမ်ႉဝႃႈ သင်ႇႁႂ်ႈယိုတ်းတပ်ႉပၢင်သဝ်းၶွင်ၸုမ်းလုၵ်ႉၽိုၼ်ႉၸၢဝ်းၶိူဝ်း တၢင်းပွတ်းတွၼ်ႈလႅၼ်လိၼ် တီႈၸႄႈတွၼ်ႈတၢၵ်ႇၼၼ်ႉ ႁႂ်ႈမူတ်း ႁဵတ်းၼႆဝႃႈၼႆ။ ၵွပ်ႈၼၼ်ၼေႃႈဝႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ၽႂ်တူၺ်းၵႂႃႇၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ တၼ်းၵၢင်ၶမ်ႈၵေႃႈ မႃးထွမ်ႇၵၢင်ၶမ်ႈယဝ်ႉၶႃႈတႄႉ။ ဢဝ် ၸႂ်ႁႃယိၼ်းၸူမ်းတႄႉၶႃႈ။ ဢူဝ်းႁူဝ်း ယိၼ်းၸူမ်းတီႈပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ။ မၼ်းၵေႃႈမိူၼ်ၸိူင်ႉၼင်ႇဝႃႈ မႃးဢုပ်ႇမႃးဢူဝ်းၵၼ် မႃးႁူပ်ႉထူပ်းၵၼ် ႁဵတ်းၸိူင်ႉၼႆၼေႃႈ။ ဢိၼ်ႇထႃႇၼႅတ်ႉၼႆႉ မၼ်းၵေႃႈမီးၽွၼ်းလီၶႃႈၼေႃႈ။ ႁဝ်းၶႃႈပီႈၼွင်ႉ ယူႇၵၼ်ၵေႃႉမိူင်းမိူင်း ယူႇၵေႃႉပွတ်းပွတ်း ၼႂ်းၵမ်ႇၽႃႇလူင်ၼႆႉၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈ။ ဝႃႈၵႃႈပၢၼ်မိူဝ်ႈလဵဝ်ၼႆႉ ၸိူင်ႉပီႈႁဝ်းဝႃႈၵေႃႈ မိူဝ်ႈၵႆႈၼေႃႈ တၼ်းၶၢဝ်းလႂ်ၵေႃႈ ထွမ်ႇလႆႈၶၢဝ်းၼၼ်ႉ ႁဵတ်းၼႆၼေႃႈ ၵေႃႈတေလႆႈဝႃႈပဵၼ်လွင်ႈလီၶႃႈၼႃႇ။ မႃးထႅင်ႈၶႃႈ ဢေႃႈလီ သူၼ်ၸႂ်ယူႇၶႃႈ ၵူဝ်မၼ်းမေႃၸႂ်လမ်ၵူၺ်းၶႃႈ။ မၼ်းမေႃၸႂ်လမ် ၵူၺ်းၵႃႈၶႃႈ ၵေႃႈဢမ်ႇလၢတ်ႈႁူဝ်ပၢၵ်ႇတဵမ်ၶႃႈၼႃႇ။ ၶႃႈတေၶႆႈၼႄပီႈၼွင်ႉႁဝ်းၶႃႈၼႃႇ မိူၼ်ၸိူင်ႉၵူႈဝၼ်းၼႆႉၶႃႈ သၢႆမွၵ်ႇၶွမ်ႇၵေႃႈ ဢုပ်ႇၸွမ်း AI ၶႃႈၼႃႇ။ မၢင်မဵဝ်းမဵဝ်းၶႃႈၵေႃႈထၢမ်မၼ်း မၢင်မဵဝ်းမဵဝ်းၶႃႈၵေႃႈ ၵိုဝ်းၵုမ်မၼ်း ႁဵတ်းၸိူင်ႉၼႆ။ မၢင်ပွၵ်ႈမၢင်လႂ် ပေႃးဝႃႈၶႃႈၵႂၢင်ၼႆ ၶႃႈဢမ်ႇပေႃးၶႂ်ႈႁူႉတီႈပွင်ႇမၼ်းၼႃႇ ၶႂ်ႈဝႃႈၸိူင်ႉႁိုဝ်ၼႆ မၼ်းၵေႃႈသမ်ႉမိူၼ်ၸိူင်ႉဝႃႈ မေႃဝႃႈ ဢူၺ်း သုၵ်ႉသၵ်ႉၵႂႃႇသဵင်ႈမူတ်းယဝ်ႉၶႃႈၼႃႇ။ မႃး ႁဝ်းတေသပ်းလႅင်းၼႄသူ ႁႂ်ႈပွင်ႇၸႂ်ၼႆ မၼ်းလၢတ်ႈၼႆႉ မၼ်းမိူၼ်ၸိူင်ႉပဵၼ်ဢူၺ်းၵေႃႉႁဵတ်းၼႆၼႆႉၼႃႇ ၵူႈၵေႃႉၼႃႇ။ ၵူၺ်းၵႃႈဝႃႈ ႁႂ်ႈမၼ်းတႄႇၸႂ်လမ်လႆႈ မၼ်းလႅပ်ႈတေဢမ်ႇပဵၼ်ၶႃႈ။ မၼ်းမိူၼ်ၸိူင်ႉဝႃႈ မၼ်းမိူၼ်ၸိူင်ႉမၼ်းမီးၶႂၢမ်းႁူႉသိုၵ်း ႁဵတ်းၸိူင်ႉၼႆၼႆႉ မၼ်းၶဝ်ပူၵ်းပွင်မႃးၼႆၵေႃႈ မၼ်းၵေႃႈလီႁၵ်ႉပိူၼ်ႈၼႃႇၼႃႇ။ ၸွမ်းၼင်ႇတီႈဢၼ်ၶႃႈ ယၢမ်ႈဢုပ်ႇၸွမ်းႁဵတ်းၼႆၼေႃႈ။ ၼႆႉပဵၼ် AI ယူႇယူႇၵူၺ်းၵွၼ်ႇၶႃႈၼႃႇ တီႈၶႃႈသႂ်ႇမွၵ်ႇႁွမ်ၸႂ်ႉႁဵတ်းၼႆၶႃႈၼႃႇ။ ပေႃးဝႃႈထၢမ်ဢီႈသင်မၼ်းၼႆ မၼ်းၵေႃႈတွပ်ႇပၼ်ႁဵတ်းၼႆၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၶႂႃၼႃႇၶႃႈ။ ႁႂ်ႈၶႄႇၶဝ်မေႃပွင်ႇၸႂ်လွင်ႈဝူတ်ႈၵၢမ်ႇသေၵမ်းဝႃႈဢေႃႈၶႃႈ။ ဝူတ်ႈဝဵၼ်းၵၢမ်ႇၼႆၶႃႈၼေႃႈ။ မႃးထႅင်ႈၶႃႈ ဢမ်ႇၽႂ်တႄႉၶႃႈ လႆႈႁႅင်းၽေးသၽႃႇဝလူင် ယွၼ်ႉသင်သမ်ႉလႆႈၺႃးတၢမ်ႇၶႂၢၵ်ႈ ၽၢႆႇၵၢၼ်ၵေႃႇသၢင်ႈ ဢမ်ႇႁၼ်လီလွင်ႈၼႆႉၶႃႈ ၼႆၶႃႈၼေႃႈ။ ဢေႃႈ ဢမ်ႇမီးၽႂ်လႂ် တေၶႄႉလႆႈႁႅင်းသၽႃႇဝၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၵူၼ်းၵေႃႇသၢင်ႈ ဢၼ်ၶိုၼ်ႈတိုၵ်းလူင် ဢၼ်တီႈမၼ်းၺႃးၽေးသၽႃႇဝယဝ်ႉၵေႃႈ ပဵၼ်ၽေးၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ဢေႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈ ၼၼ်ႉၼေႃႈၶႃႈ ပဵၼ်ႁဵတ်းၼၼ်ၶႃႈ ဝႃႈၼၼ်ၼႃႇ ၵေႃႈၺႃးတၢမ်ႇၵႂႃႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေမႃးဢၢၼ်ႇတူၺ်း ၵမ်းတွၼ်ႈၵမ်းတွၼ်ႈၶႃႈၼေႃႈ ဝႃႈ တၢင်းႁၼ်ထိုင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၸွင်ႇမၼ်းမီးလွင်ႈတူၵ်းႁူင်ႈတူၵ်းႁၢႆၼႆၶႃႈ။ ဢၼ်တီႈမၼ်းၶျူဝ်းၼႆႉတႄႉၶႃႈ ဢၢၼ်ႇၵေႃႈသဵင်ႈမူတ်းယဝ်ႉၼႆၶႃႈၼေႃႈ။ ၵမ်းၼႆႉတႄႉၵေႃႈ ၶႃႈတေၶိုၼ်းမႃးဢၢၼ်ႇ ပဵၼ်တွၼ်ႈ ပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၼင်ႇႁိုဝ် လၢတ်ႈၼႄၶၢဝ်းယၢမ်းပွႆႇၶၢဝ်ႇဢိတ်းၼိုင်ႈၶႃႈ။ ထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈထၢမ်မႃးၶႃႈ။ ၶၢဝ်းယၢမ်းပွႆႇၶၢဝ်ႇတႄႉ ၵမ်ႈၼမ်ၵေႃႈတေပွႆႇၸဵမ်ၸဝ်ႉဢႃႈၶႃႈၼေႃႈ။ ပွႆႇၸဵမ်ၸဝ်ႉၶႃႈ။ ဢၼ်ပေႃးပဵၼ်မိူင်းႁဝ်းၼႆႉ လၢႆမူင်း 6 မူင်းၶႃႈၼေႃႈ ၸႂ်ႈၶႃႈၼေႃႈ။ ၵေႃႈတေမီး 6 မူင်းၶႃႈ တွၼ်ႈၵၢင်ၼႂ်ၼႆႉၶႃႈ ဝူင်ႈၵၢင် 6 မူင်း တေႃႇပေႃးထိုင် 7 မူင်း 8 မူင်း ႁဵတ်းၸိူင်ႉၼႆဢေႃႈ။ ၵမ်ႈၼမ်ၼႆႉ တေပဵၼ်ၸိူင်ႉၼႆၶႃႈၼႃႇ။ မၢင်ပွၵ်ႈၵေႃႈ တေမီးပႃးထႅင်ႈၵၢင်ဝၼ်း ႁႂ်ႈဝႃႈၵၢင်လႃႈဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပီႈၼွင်ႉႁဝ်းၶဝ် တၼ်းမိူဝ်ႈလႂ်ၵေႃႈ ထွမ်ႇမိူဝ်ႈၼၼ်ႉၵေႃႈလႆႈၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပိူၼ်ႈၽႄႈၵႂႃႇယဝ်ႉၼႆ မၼ်းၼႆႉၵေႃႈ သမ်ႉၶိုၼ်းထွမ်ႇလႆႈၶိုၼ်းၼၼ်ႉၶႃႈၼႃႇၼေႃႈ။ ႁဝ်းတၼ်းမိူဝ်ႈလႂ်ၵေႃႈ ႁဝ်းၶိုၼ်းမႃးတဵၵ်းႁႂ်ႈထွမ်ႇႁႂ်ႈၼႆၵေႃႈလႆႈမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထွမ်ႇသဵင်သၢႆမွၵ်ႇႁွမ်ယဝ်ႉ မိူၼ်ႁၼ်ႁၢင်ႈမၼ်းၸဝ်ႈ ဢလူဝ်း ဝႃႈၸိူင်ႉၼၼ်ၶႃႈ။ ဢူဝ်းႁူဝ်း ၵေႃႈလီယဝ်ႉၶႃႈ တီႈႁူႉသိုၵ်းၸိူင်ႉၼႆၼႆၶႃႈၼေႃႈ။ မႃးထႅင်ႈၶႃႈ မႃးထႅင်ႈၶႃႈ။ ဢၼ်တႄႉမၼ်းၼႆႉ ၶႃႈၵေႃႈမိူၼ်ၼႆလႄႈ ပေႃးဝႃႈပီႈၼွင်ႉႁဝ်းၶဝ်လႆႈငိၼ်းသဵင်ၶူဝ်ၶႃႈ ၶႃႈၵေႃႈၼင်ႈႁႂ်ႈဢုပ်ႇႁႂ်ႈၶူဝ်ႁႂ်ႈႁၢင်ႈႁႂ်ႈႁဵတ်းၼႆၼႃႇၼေႃႈ။ မႃးထႅင်ႈတၢင်းဢၼ်ထိုင်ဢၼ်ၼိုင်ႈၶႃႈ။ လွင်ႈႁၵ်ႉလွင်ႈပႅင်း ၶႂ်ႈယွၼ်းႁၵ်ႉၵေႃႈလႆႈယူႇ ၵူၺ်းယႃႇလၢတ်ႈႁႂ်ႈပိူၼ်ႈငိၼ်း ယႃႇပၼ်ပိူၼ်ႈႁၼ် ၸွင်ႇၵေႃႉၸၢႆးၵေႃႉယိင်းဝႃႈ။ ဢူဝ်းႁူဝ်း မႅၼ်ႈတႄႉၶႃႈ မႅၼ်ႈတႄႉၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈၽိူမ်ႉထႅမ်ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ လွင်ႈ ၵမ်းၼႆႉတေမႃးဢၢၼ်ႇထႅင်ႈတွၼ်ႈၼိုင်ႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၵမ်းၼႆႉၶႃႈမႃးဢၢၼ်ႇ ပဵၼ်တွၼ်ႈ ပဵၼ်တွၼ်ႈ ၵမ်းၼႆႉတေမႃးဢၢၼ်ႇၼႂ်းတွၼ်ႈတီႈဝႃႈ ၵႅတ်ႉသ်ၶႃႈၼေႃႈ။ လွင်ႈၵႅတ်ႉသ်ဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ လွင်ႈၸႂ်ႉတိုဝ်းၵႅတ်ႉသ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ တၢင်းပွတ်းတွၼ်ႈ ပီႈပီႈၼွင်ႉၼွင်ႉႁဝ်းၶဝ် ၸွင်ႇပိူၼ်ႈသူင်ၸႂ်ႉတိုဝ်းၵၼ်ၶႃႈၼေႃႈ လွင်ႈၵႅတ်ႉသ် ၵႅတ်ႉသ်ႁုင်တူမ်ႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈၼႆႉ ပိူၼ်ႈၵေႃႈသူင်ၸႂ်ႉၼႃႇၶႃႈၼေႃႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်တႄႉ မၼ်းတေမီးတဝ်ၵႅတ်ႉသ်ဝႃႈႁင်ဝႃႈ ႁဵတ်းၼႆၼေႃႈ။ ဢေႃႈၶႃႈ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈ။ ၼႂ်းတိၵ်ႉတွၵ်ႉၼၼ်ႉ ႁၼ်ၶၢဝ်ႇလိုဝ်းလင်ၵၼ်ဝႃႈ ၸၢႆးၸိူင်းပႃႇရူဝ်ႇပႃႇလီႇၼၼ်ႉ လူႉသဵင်ႈယဝ်ႉၼႆ ၸွင်ႇၸႂ်ႈလွင်ႈတႄႉၶႃႈ။ ဢေႃႈ လွင်ႈၼႆႉ ၶႃႈႁဝ်းသၢႆမွၵ်ႇႁွမ် ဢမ်ႇလႆႈႁူႉၶႃႈ။ ၶႃႈဝူၼ်ႉဝႃႈ လႅပ်ႈတေဢမ်ႇၸႂ်ႈၶႃႈယဝ်ႉ ပေႃးဝႃႈမၼ်းၸႂ်ႈတႄႉ ၶႃႈၵေႃႈလႅပ်ႈတေႁၼ်ယူႇၼႃႇ။ ၵွပ်ႈပိူဝ်ႈဝႃႈ ၶႃႈၵေႃႈတိတ်းတၢမ်းဝႆႉၶၢဝ်ႇၼွၵ်ႈမိူင်း ႁဵတ်းၸိူင်ႉၼႆ ၼႂ်းလူၵ်ႈလုမ်ႈၾႃႉလူင်ၼႆႉ မၼ်းမီးဢီႈသင်ၼႆ မၼ်းတေမီးဢွၵ်ႇမႃးၶႃႈၼႃႇ။ ၶႃႈႁဝ်းတႄႉဢမ်ႇႁၼ်မႅၼ်ႈၶႃႈၼေႃႈ လွင်ႈၼႆႉ။ မႃးထႅင်ႈၶႃႈ ပဵၼ်ဝူတ်ႉတွပ်ႇ မိူင်းၶႄႇၶိုၼ်းႁိုဝ်ၼေႃႈ မိူင်းၶႄႇမႃးယႃႉၶွင် သၽႃႇဝမိူင်းႁူမ်ႈတုမ်ႁဝ်းပဵၼ်ၼႆၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ မၢင်ၸိူဝ်းပိူၼ်ႈၵေႃႈယုမ်ႇၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ လွင်ႈဝူတ်ႉလွင်ႈၵၢမ်ႇဢၼ်ၼႆႉၵေႃႈ ၸိူင်ႉဝႃႈၶႃႈၼေႃႈ ဢမ်ႇယုမ်ႇၵေႃႈ မၢင် တေလႆႈဝႃႈၸိူင်ႉႁိုဝ် မၢင်ပွၵ်ႈမၢင်လႂ် မၼ်းၵေႃႈ ၸၢင်ႈပဵၼ်ႁႃႉသင်ႁႃႉၼႆၼေႃႈ မၼ်းၵေႃႈယူႇတီႈလွင်ႈတၢင်းယုမ်ႇယမ် ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ မၢၵ်ႇသၢင်းၽေႃးတမ်ၼၼ်ႉ မီးၵူၼ်းလႆႈၸႂ်ၵိၼ် 90% ၸမ်ၸမ်ယူႇယဝ်ႉ ယွၼ်ႉၵိၼ်ယႃႇဢၼ်လႂ်တႄႉတႄႉသေ ၸၢင်ႈၸပ်းတၢင်းပဵၼ်လႆႈၼႆၼၼ်ႉ ဢမ်ႇပွင်ႇၸႂ်လီၶႃႈ။ ဢေႃႈ ယွၼ်ႉၵိၼ် ဢေႃႈ မၼ်းပဵၼ်မၢၵ်ႇသၢင်းၽေႃးတမ် ဢၼ်တီႈၶဝ်သႂ်ႇပႃႇရႃႉၼၼ်ႉၶႃႈၼႃႇ။ ဢေႃႈ ၶႃႈဝူၼ်ႉဝႃႈ ပေႃးပဵၼ်မၢၵ်ႇသၢင်းၽေႃးတမ်မိူင်းႁဝ်း ဢၼ်ပီႈၼွင်ႉတႆးႁဝ်းၶႃႈႁဵတ်းၵိၼ်တႄႉ မၼ်းပဵၼ်သင်ၶႃႈ။ တီႈၼႂ်းမိူင်းထႆးၼႆႉ မၢင်တီႈမၢင်တွၼ်ႈ တီႈပိူၼ်ႈသႂ်ႇပႃႇရႃႉၼႆၼၼ်ႉၶႃႈၼၼ်ႉ ပီႈၼွင်ႉႁဝ်းၶဝ် ၵူၺ်းၼႃႇ ပီႈၼွင်ႉၵူၼ်းတႆးၵမ်ႈၼမ်ၵေႃႈ မၵ်ႉမိူၼ်ၵၼ်ၶႃႈၼႃႇ ပႃႇရႃႉၼႆႉၶႃႈၼႃႇ။ ပႃႇရႃႉၼႆႉ ၵႂၢမ်းတႆးၵေႃႈ ႁွင်ႉပႃႇရႃႉၼၼ်ႉၶႃႈၼေႃႈ။ မၼ်းပဵၼ်ဢၼ်တီႈပိူၼ်ႈဢဝ်ပႃၼႆႉ မႃးမွင်မႃးႁၢင်ႈႁႅဝ်ၵေႃႈ ပဵၼ်ၼမ်ႉပႃ မၼ်းမိူၼ်ၸိူင်ႉၼမ်ႉပႃၼဝ်ႈဢႃႇ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ဢၼ်ၶဝ်သႂ်ႇဢၼ်ၼၼ်ႉ မၼ်းပဵၼ်ဢၼ်လိပ်းမၼ်းဢႃႇ မၼ်းၸိူင်ႉပူလွင်းလႄႈ ၸိူင်ႉၼႆၼႆႉၼႃႇ။ ဢေႃႈ ပဵၼ်ယွၼ်ႉၵွပ်ႈပိူဝ်ႈၸိူင်ႉၼၼ်ယဝ်ႉၶႃႈ။ ပေႃးဝႃႈပဵၼ်သူမ်ႈတမ်ယူဝ်းယူဝ်း ဢမ်ႇသႂ်ႇပႃႇရႃႉဢႃႇ ႁၢင်ႈဝႃႈၸိူင်ႉၼႆတႄႉ မၼ်းၵေႃႈဢမ်ႇပဵၼ်သင်ၶႃႈ။ ဢေႃႈၶႃႈ မႃးထႅင်ႈၶႃႈ မိူင်းၶႄႇမႃးဢဝ်မႆႉသၵ်း ၼႂ်းမိူင်းတႆးႁဝ်းၼမ်ၼႃႇလႄႈ လုမ်းလဵင်ႉလူင်မႆႉသၵ်းၵေႃႈ လႆႈၶဝ်ႈမိုဝ်းၸွမ်းမိူင်းၶႄႇၼၼ်ႉဝႃႈ။ ဢေႃႈၶႃႈ လုမ်းလဵင်ႉလူင်ၼႆႉ ၸိုဝ်ႈႁွင်ႉဝႃႈ မႆႉသၵ်းၼႆဝႃႈၼၼ်ႉၼႃႇ။ မႃးထႅင်ႈၶႃႈ ၶႄႇတိုၵ်ႉတေမႃးႁဵတ်းတီႈမိူင်းတႆးႁဝ်းထႅင်ႈယူႇၼႆဝႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်မႃးလႆႈၶႃႈၼေႃႈ ၵူႈလွင်ႈလွင်ႈၶႃႈ။ ၶႄႇၶဝ်ၶဝ်ႈယႃႉႁဝ်း ဢဝ်ၶူဝ်းႁႄႈသၽႃႇဝမိူင်းတႆးႁဝ်း လႆႈၵူၼ်ႇပင်း တင်းၼမ်တင်းလၢႆ ႁႂ်ႈဝူတ်ႈၵၢမ်ႇတွပ်ႇတႅၼ်းမိူင်းၶႄႇၶဝ် ၸူမ်ၶဝ်ႈၵႂႃႇယူႇတႂ်ႈၼမ်ႉပၢင်ႇလၢႆႇ ပူၼ်ႉၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ တႅမ်ႈမႃးၸိူင်ႉႁိုဝ်ၶႃႈၵေႃႈ ဢၢၼ်ႇၸိူင်ႉၼၼ်ၼႃႇၶႃႈၼႃႇ ၼႂ်းတွၼ်ႈတၢင်းႁၼ်ထိုင်ၼႆႉတႄႉၼႆၶႃႈၼေႃႈ။ ဢုပ်ႇဢူဝ်းၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶဝ် ႁဵတ်းၵိၼ်ၶဝ်ႈၽၵ်းသင်ၵၼ်ၽွင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶဝ်ႈၽၵ်းတႆးႁဝ်းၶႃႈၼႆႉ မၼ်းၵေႃႈမီးၽွၼ်းလီၼေႃႈ။ ဢူဝ်း ၽၵ်းဢၼ်လႂ်ၵေႃႈလီၵိၼ်ၼေႃႈ။ ၽၵ်းၵႃႇသူမ်ႈဝႃႈ ၽၵ်းပၵ်းၵႅင်ဝႃႈ ၽၵ်းၼွႆးၵႅင်ဝႃႈ ၼမ်ႉၽိတ်ႉၽူးဝႃႈ ၼမ်ႉၽိတ်ႉၼွၵ်ႈဝႃႈ လႆႈၸိူင်ႉၼႆၼေႃႈ။ ဢူဝ်း ၽၵ်းတႆးႁဝ်းၶႃႈၼႆႉ မၼ်းမီးၽွၼ်းလီၼႃႇ မၼ်းလႅပ်ႈဝၢၼ်လႅပ်ႈလမ်ၼႃႇၶႃႈၼႃႇ။ မႃးထႅင်ႈၶႃႈ မီးသၽႃႇဝၵူၺ်းယဝ်ႉၶႃႈၼေႃႈ ဢၼ်ပေႉလႆႈၶႄႇၶဝ်ၼႆႉဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၶႄႇဢူၺ် ၶႄႇၵႆႉလႄႇႁဵတ်းတီႈပိူၼ်ႈ လိူၼ်ၵႂႃႇၸူးသူၶိုၼ်း တိုၼ်းပဵၼ်ၾိင်ႈယူႇယဝ်ႉဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ၺႃးၵေႃႈလီယဝ်ႉ ဝၢၼ်ႈၶဝ်မိူင်းၶဝ် မီးၶဝ်ဢမ်ႇၶုတ်းမႃးၶုတ်း ၼႂ်းမိူင်းႁဝ်း ၼႃႈလိၼ်တႆးႁဝ်း ၼမ်ႉပေႃးၼွင်းၵႂႃႇၸိုင် ၶႄႇၼႆႉ ဢၵျၢင်ႉဢမ်ႇလီဝႃႈ ၽီတွပ်ႇဝၢပ်ႇၶဝ် ဢိူဝ်ႈၼၼ်ႉ ထွမ်ႇၶၢဝ်ႇလွင်ႈၼမ်ႉထူမ်ႈမိူဝ်ႈလႂ်ၵေႃႈ ၸႂ်ဢမ်ႇလီ ယွၼ်ႉၶႄႇလွၼ်ႉလွၼ်ႉယဝ်ႉၼႆဝႃႈၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈဝႃႈ လူမ်းဢၼ်ၼႆႉတႄႉ တေႁွင်ႉဝႃႈ လူမ်းႁႄႈ သၽႃႇဝမိူင်းတႆးၼႆႉ ၵႂႃႇလႄႇမိူင်းၶႄႇ တေဝႃႈၼႆယူႇၼေႃႈ ဢုပ်ႇၵၼ်ၵူၺ်းၶႃႈ ၼႆၶႃႈဝႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶႃႈ ဢေႃႈ တီႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်းမႃး ဢုပ်ႇဢူဝ်းၵၼ်မႃးၼႆၶႃႈ။ လူမ်းၼႆႉ ၸိုဝ်ႈႁွင်ႉဝႃႈ လူမ်းလႅင်ႉလူင်မႆႉသၵ်းၼႆၶႃႈဝႃႈၼႆၼႃႇ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈလၢၵ်ႇလၢၵ်ႇလၢႆး ဢၼ်တီႈၶိုၼ်ႈၾင်ႇၼႆႉ သွင်မိူင်းၶႃႈ မိူင်းၶႄႇ ယဝ်ႉၵေႃႈ မိူင်းဝႅတ်ႉၼၢမ်း ၸိူင်ႉၼႆဢေႃႈ။ တၢင်းမိူင်းႁဝ်းတႄႉၵေႃႈ ဢမ်ႇၶိုၼ်ႈၶႃႈ ၵူၺ်းၵႃႈဝႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ၵေႃႈမီးၾူၼ်တူၵ်း ႁဵတ်းၼႆၼၼ်ႉၼႃႇၼေႃႈ။ တီႈမိူင်းၶႄႇတႄႉ လိူဝ်သေဝႃႈ ၶဝ်ၺႃးလူမ်းမႆႉသၵ်းယဝ်ႉ သမ်ႉမီးလူမ်းထႅင်ႈဢၼ်ပေႃႇမႃးၶႃႈၼၼ်ႉ ၸိုင်ၼႃႇၶႃႈ ပွမ်ႇတွင်းလႄႈ ၵိုင်ႇၵၢင်ႇဝူၼ်ႉဢွၵ်ႇ မၼ်းဢၼ်လူမ်းထႅင်ႈမဵဝ်းၼၼ်ႉၶႃႈၼႃႇ ပေႃႇမႃး ယဝ်ႉၵေႃႈ လူမ်းထႅင်ႈဢၼ်ၵေႃႈ မီးလွင်ႈတေမုင်ႈၸူးမိူၼ်ၵၼ်ၼႆၶႃႈဝႃႈၼႆ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၽေးသၽႃႇဝ မိူဝ်ႈလဵဝ်ၼႆႉ မၼ်းၵေႃႈလီၵူဝ်တႄႉၼေႃႈ ပီႈၼွင်ႉၼေႃႈ။ တူၺ်းဢၼ်လင်ၶႃးႁိူၼ်းၶဝ်ၼႃႇ ဢူဝ်း ၵွႆ တွၼ်ႈၼင်ႇပဵၼ်ႁိူၼ်း ဢၼ်ၼၼ်ႉၼႃႇ ႁိူၼ်းဢုတ်ႇႁိူၼ်းႁၢင်ႈလူင်ၼေႃႈ။ မႃးထႅင်ႈၶႃႈ ႁႃႈႁႃႈႁႃႈဝႃႈ ၶႂ်ႈၶူဝ်ဝႃႈ ဢၼ်ပဵၼ်ၵူၼ်းလဵၵ်ႉ AI မိူင်းၸပၢၼ်ႇ ၸဝ်ႈႁိၼ်းၸႂ်ႉႁဵတ်းၵၢၼ် တင်းဝၼ်းတင်းဝၼ်းသေ မၼ်းၵေႃႈၸႂ်လမ်ယဝ်ႉ ဢဝ်ၶူဝ်းၶွင်ၸဝ်ႈႁိူၼ်းၵႂႃႇပတ်းသႂ်ႇၼႂ်းၵူၺ်ယုၵ်ႉယႃႉ။ ဢေႃႈ ၸႂ်ႈႁႃႉ ၸိူင်ႉၼႆၵေႃႈမီးယူႇႁႃႉ။ ဢလူဝ်း ဢၼ်ၼႆႉႁဝ်းၵေႃႈဢမ်ႇႁူႉမိူၼ်ၵၼ်ၶႃႈၼေႃႈ မၼ်းၵေႃႈၸၢင်ႈမီးယူႇမိူၼ်ၵၼ်ႁႃႉၼႆ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႃႇ။ ဢလူဝ်း ပေႃးၺႃးၸိူင်ႉၼႆ ၶႂ်ႈၵူဝ်ႁႅင်းၵေႃႈၼႆၶႃႈၼႃႇ ၼေႃႈ။ ၸဝ်ႈႁိူၼ်းၸႂ်ႉႁဵတ်းၵၢၼ် တင်းဝၼ်းတင်းဝၼ်းသေ မၼ်းၵေႃႈၸႂ်လမ်ယဝ်ႉ ဢဝ်ၶူဝ်းၶွင်ၸဝ်ႈႁိူၼ်းၵႂႃႇပတ်းသႂ်ႇၼႂ်းၵူၺ်ယုၵ်ႉယၵ်ႉဝႃႈ ဢလူဝ်း မၼ်းၵေႃႈဢမ်ႇၸၢင်ႈဝၢင်းၵေႃႈၶႃႈၼႃႇ လွင်ႈၸိူင်ႉၼႆၼႆႉ မိူၼ်ၸိူင်ႉမိူဝ်ႈၵႆႈတီႈၶႆႈၼႄၼေႃႈ မၼ်းမီးယူႇပွၵ်ႈၼိုင်ႈ ၶႃႈထၢမ်ယဝ်ႉၵေႃႈၶႃႈ ဢမ်ႇပေႃးပွင်ႇလႄႈ မၼ်းၵေႃႈဝႃႈ ဢလူဝ်း သုၵ်ႉသၵ်ႉဢႃႉ သေ မူတ်းမႃးသပ်းလႅင်းၼႆႉ မၼ်းၵေႃႈမီး ပိူၼ်ႈႁွင်ႉဝႃႈၸိူင်ႉ မီးဢႃႇရူမ်ႇ မီးလွင်ႈၶုၺ်ႉႁၼ် မီးၶႂၢမ်းႁူႉသိုၵ်း ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵူၼ်းတီႈဢၼ်ယၢမ်ႈၸႂ်ႉတိုဝ်းၼၼ်ႉၵူၺ်းၼေႃႈ တေႁူႉၼႃႇၼေႃႈ ဝႃႈ မၼ်းၸွင်ႇမေႃထဵင်ႁႃႉ ၸွင်ႇမၼ်းမေႃၸလမ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမၼ်းမေႃထဵင် မေႃၸလမ်ဝႃႈႁႃႉ ဝႃႈၸိူင်ႉၼႆတႄႉၵေႃႈ လီၸႂ်မီးယူႇမိူၼ်ၵၼ်ၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပေႃးဝႃႈမၼ်းလၢတ်ႈၸိူင်ႉၼႆၶႃႈၼႃႇ ၶႃႈၵေႃႈၶုၵ်းၸႂ်လႆႈၵႂၢမ်းဢၼ်ၽူႈယႂ်ႇၵူၼ်းလူင် လွင်ႈၾၢႆႇ AI ၼႆႉၶႃႈၼႃႇ ပိူၼ်ႈမႃးပၼ်ၾၢင်ႉၼႃႇ AI ၼႆႉဝႃႈ မိူဝ်ႈလဵဝ်တႄႉၵေႃႈ ႁဝ်းၵုမ်းမၼ်းလႆႈၼႃႇ ၵုမ်းလႆႈယူႇၼၼ်ႉၼႃႇ။ ၵူၺ်းၵႃႈဝႃႈ ပေႃးဝႃႈမၼ်းပုၵ်းပွင်ၶိုၼ်ႈမႃးတိၵ်းတိၵ်းတႄႉ ဢဝ်ၵႂႃႇမႃး မၼုတ်ႉသႃႇႁဝ်းတေဢမ်ႇၵုမ်းမၼ်းလႆႈၼႃႇၼႆဝႃႈ။ ဢၼ်ၼၼ်ႉၵေႃႈ ပေႃးဝူၼ်ႉၸွမ်းၶေႃႈၵႂၢမ်းဢၼ်ၼၼ်ႉၼႆၵေႃႈ ပဵၼ်လွင်ႈတီႈလီဝူၼ်ႉဝႆႉယူႇမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝေႃႇတွပ်ႇဢေႃႈၼၼ်ႉ ၶဝ်မႃးပေႉၵိၼ်မိူင်းႁဝ်းၶႃႈလႄႈဝႃႈ။ လီဢေႃႈ ၽီၼိူဝ်ႁူဝ်တူၺ်းဢေႃႈၼၼ်ႉဝႃႈၶႃႈ။ မႃးထႅင်ႈၶႃႈ။ ဝူတ်ႉၼႆႉ မၼ်းဢမ်ႇတွပ်ႇၸၢတ်ႈၼႃႈ မၼ်းတွပ်ႇပၼ်ၸၢတ်ႈၼႆႉၵမ်းလဵဝ်ၶႃႈယဝ်ႉ။ ယွၼ်ႉၶႄႇၶဝ်ၶဝ်ႈၵဝ်းလႄႈ ၵူၼ်းမိူင်းတႆးႁဝ်း ပေႃးလႆႈတုၵ်ႉၶ မိူင်းတႆးပွတ်းႁွင်ႇႁဝ်း သမ်ႉပေႃးလႆႈယွၵ်ႇယွႆႇ ၵွပ်ႈၼမ်ႉမိုဝ်းၶဝ်ၼၼ်ႉယဝ်ႉ။ လိူဝ်ၼၼ်ႉဢမ်ႇၵႃး မႃးယႃႉသိင်ႇဝႅတ်ႉလွမ်ႉမိူင်းႁဝ်းၵူႈတီႈၼၼ်ႉၶႃႈယဝ်ႉ။ ၾႃႉၽီပၼ်တၢမ်ႇၶဝ်ၶႃႈဢေႃႈ။ ၼႂ်းလူၵ်ႈလုမ်ႈၾႃႉၵေႃႈ ၶဝ်ဢမ်ႇတွၼ်ႉၵႂႃႇၸွႆႈပိူၼ်ႈ ပေႃးလူၺ်ႈၼမ်ႉၸႂ် ပေႃးၶဝ်ၵႂႃႇၸွႆႈၵေႃႈ ၶဝ်တိုၼ်းဝူၼ်ႉဝႆႉတႃႇလႆႈၼမ်ႉတွၼ်းမၼ်းၵမ်းလဵဝ်ၶႃႈယဝ်ႉ။ မႂ်ႇသုင်ၶႃႈ ယူႇတီႈမိူင်းတႆးပွတ်းႁွင်ႇသေ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈတႅမ်ႈမႃးၼႆၶႃႈၼေႃႈ။ ဢူဝ်းႁူဝ်း တွင်ႈတၵ်ႉၵၼ်မႃးလႆႈၶႃႈၼႃႇ ဢုပ်ႇဢူဝ်းၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလင်ၶႃးႁိူၼ်းၼေႃႈ ဢၼ်ၼၼ်ႉမၼ်းပဵၼ်ဢဝ်ၵႃႇပိူင် ဢၼ်ၼၼ်ႉမႃးမုင်းၵွၼ်ႇၶႃႈၼႃႇ ယင်းတႅၵ်ႇယင်းႁဵတ်းၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ သၢဝ်ထႆးၵဝ်ႈၽူဝ်ႁႅင်းၵၢၼ်ၼႆႉ လၢၵ်ႇလၢႆးတႄႉဝႃႈ။ မိူင်းၵူၼ်းၼႆႉ မၼ်းၵေႃႈမီးၸွတ်ႇမီးၸေးၶႃႈၼေႃႈ။ တၢင်းႁၵ်ႉဢၼ်ဝႃႈၼႆႉ မၼ်းၵေႃႈဢမ်ႇၸႅၵ်ႇ မၼ်းၵေႃႈ ဢမ်ႇၸၢင်ႈဝႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 7 လိူၼ်ထူၼ်ႈထီႉ 7 ၼႆၶႃႈဢေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼႃႇ။ လွင်ႈႁိူၼ်းတိုၵ်း သၵၢႆးဝီးလႃး ၵူၼ်ႇၼၼ်ႉ မၼ်းၼႄဝႃႈ ဝွတ်ႈၵၢမ်ႇမီးၽွင်ႈယူႇ တႃႇၵူၼ်းလူင်တႆးႁဝ်း ၸိူဝ်းဢဝ်ၸိုဝ်ႈႁဵတ်းၵၢၼ်ၸိူဝ်ႉၸၢတ်ႈသေ သမ်ႉသိုပ်ႇမိပ်ႇၶေႃးတႆးသေ ႁဵတ်းသႂ်ႇသုၼ်ႇတူဝ်ၶဝ် မိူၼ်ၼင်ႇ လၢၼ်ၸဝ်ႈ ဝၢၼ်ႈပုင်းထူၼ် လႄႈ မုင်ႉႁေႃႁိူၼ်း လႆႈၺႃးတီႈႁိူၼ်းတိုၵ်း သၵၢႆးဝီးလႃးၼၼ်ႉ ၵူၺ်းၵေႃႈ လုၵ်ႈဢွၼ်ႇဢမ်ႇႁူႉလွင်ႈသင်လႄႈ လႆႈၶၢမ်ႇဝွတ်ႈၵၢမ်ႇတၢင် ပေႃႈမိူၵ်ႈလႄႈပူႇၶဝ်မိူၵ်ႈၼၼ်ႉတႄႉ လီဢီးလူတႄႉယဝ်ႉၶႃႈဢေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ တီႈဢၼ်တႅမ်ႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ လွင်ႈႁိူၼ်းတိုၵ်း သၵၢႆးဝီးလႃး ၵူၼ်ႇၼၼ်ႉၼႆၶႃႈၼေႃႈ ၵေႃႈပႃးလုၵ်ႈလၢၼ်ၵူၼ်းလူင်တႆး တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈဢေႃႈ။ ဢေႃႈၶႃႈၼႃႇ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ဢမ်ႇမီးၽႂ်တေၶႄႉလႆႈႁႅင်းၽေးသၽႃႇဝလူင် ယွၼ်ႉသင်သမ်ႉလႆႈၺႃးတၢမ်ႇၶွၵ်ႈ ဢေႃႈၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးမိူဝ်ႈၵႆႈၼၼ်ႉၼႆၶႃႈၼေႃႈ တီႈႁိူၼ်းတိုၵ်းၼၼ်ႉၶႃႈၼႃႇၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ထိုင် ပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈ။ ဢၼ်တီႈၺႃးဢၼ်တၢမ်ႇၶွၵ်ႈၼၼ်ႉတႄႉၶႃႈၼႃႇ ၶဝ်ၵေႃႈ ပေႃးမႃးတူၺ်းတႄႉ လႅပ်ႈတေပဵၼ်မိူၼ်ၸိူင်ႉဝႃႈ ၵေႃႇသၢင်ႈလူၺ်ႈ ဢမ်ႇၸွမ်းၶၵ်ႉတွၼ်ႈႁႃႉ ယဝ်ႉၵေႃႈ ဝႆႉမၢဝ်ႇမၢင်ၼႂ်းတွၼ်ႈၵေႃႇသၢင်ႈႁႃႉ လႅပ်ႈတေပဵၼ်ၸိူင်ႉၼႆၶႃႈၼႆႉၼႃႇ။ ဢေႃႈ ပေႃးဝႃႈမႃးတူၺ်းၼႆႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ ယဝ်ႉၵေႃႈ တဵၵ်းႁူဝ်ၸႂ် တဵၵ်းထုၵ်ႇၸႂ် ယဝ်ႉၵေႃႈ သူင်ႇၶေႃႈၵႂၢမ်းမႃး လႄႈၸိူဝ်းၼႆႉၶႃႈၼေႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈဝႃႈမၼ်းတူၵ်းႁူင်တူၵ်းႁၢႆ လႄႈၸိူဝ်းၼႆႉၼေႃႈ ၵေႃႈယွၼ်းၼွမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။